ၵူၼ်းပၢႆႈၽေးတႄႉၵေႃႈ တေမီးယူႇသၢမ်တီႈၼႆၶႃႈ။ သၢမ်တီႈၼႆႉၼႆႉ ပဵၼ်ပီႈၼွင်ႉၵႃႈတီႈပၢင်ႇၼိူဝ် ႁမ်ႉပၢႆႈမႃးတီႈၵျွင်းမၢၼ်ႈပွင်းၼႆၶႃႈ။ ယဝ်ႉၵေႃႈ ဝၢၼ်ႈၸိင်း တၢင်းထုင်ႉၼမ်ႉလၼ်ႈၼႆၶႃႈ။ ယဝ်ႉၵေႃႈ ဝၢၼ်ႈလီၼႆၶႃႈၶႃႈ။ တီႈတၢင်းဝၢၼ်ႈၸိင်းၼႆႉၵေႃႈ ၵူၼ်းပၢႆႈၽေးတႄႉ မီးမိူဝ်ႈၵၢင်ၼႆႉ မီး 2510 ၼႆၶႃႈ။ ၵမ်ႈၼမ်တႄႉ တေပဵၼ်ၼၢင်းယိင်းလႄႈ လုၵ်ႈဢွၼ်ႇၼႆၶႃႈ။ တီႈဝၢၼ်ႈၸိင်းတႄႉၼႆႉ ယိင်းတႄႉမီး 1500 ၼႆၶႃႈ။ ၸၢႆးတႄႉၵေႃႈ မီး 1010 ၼႆၶႃႈ။ တီႈဝၢၼ်ႈလီတႄႉၵေႃႈ မီးႁူဝ်ၵူၼ်းမီး 248 ၼႆၶႃႈ။ ၸၢႆးတႄႉမီး 122 ၼႆၶႃႈ။ ၼၢင်းယိင်းႁမ်ႉမီး 126 ၶႃႈ။ လုၵ်ႈဢွၼ်ႇႁမ်ႉမီး 60 ၼႆၶႃႈ။ လုၵ်ႈဢွၼ်ႇဢသၢၵ်ႈ 18 ၶိုၼ်ႈၼိူဝ်သမ်ႉမီး 147 ၼႆၶႃႈၼႃႇ ၼၢင်းယိင်း။ ယဝ်ႉၵေႃႈ ၼၢင်းယိင်းဢၼ် 18 လူင်းတႂ်ႈ သမ်ႉမီး 91 ၵေႃႉၼႆၶႃႈ။ တၢင်းယၢပ်ႇၽိုတ်ႇၶဝ်တႄႉၵေႃႈမီးၶႃႈၼႃႇ။ တင်းၵူၼ်းပီႈၼွင်ႉပၢႆႈၽေးၵေႃႈယၢပ်ႇၶႃႈ၊ ၵူၼ်းဢၼ်ၵႂႃႇၸွႆႈမၼ်းၵေႃႈယၢပ်ႇ၊ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ပဵၼ်ၶၢဝ်းၽူၼ်ၼၼ်ႉၶႃႈၼႃႇၼေႃႈ။ တီႈမၼ်းတင်းတီႈဝၢၼ်ႈၸိင်းၼႆႉၵေႃႈၼႆႉ ၵူၼ်းပၢႆႈၽေးၼႆႉ မၼ်းမီး 2000 ပၢႆၼႆၶႃႈၼႃႇၼေႃႈ။ လႆႈယူႇတီႈၵျွင်းမုၼ်ၸဝ်ႈ လႆႈယူႇတီႈဝတ်ႉသေတႃႉၵေႃႈၼႆႉ တီႈယူႇမၼ်းၼႆႉ မၼ်းဢမ်ႇၵုမ်ႇလုမ်ႇၼႆႉ မၢင်ၵေႃႉၵေႃႈ ဢၼ်ပႃးထေႃႇၵႂႃႇၼႆႉၵေႃႈ လႆႈၼွၼ်းၼိူဝ်ထေႃႇၼၼ်ႉၶႃႈၼႃႇၼေႃႈ၊ လႆႈပဵၼ်ၸိူင်ႉၼၼ်ၶႃႈ။ တီႈဝၢၼ်ႈလီၼႆႉတႄႉ မိူဝ်ႈၵၢင်ၼႆႉၵေႃႈ ၶဝ်လႆႈယူႇၼႂ်းၵျွင်းမုၼ်ၸဝ်ႈၼႆႉၶႃႈ။ ၵွပ်ႈပိူဝ်ႈတေႃႈလဵဝ်သမ်ႉၼႆႉ မၢင်ပွၵ်ႈမႃးၵေႃႈ သမ်ႉမီး မိူၼ်ၸိူင်ႉဝႃႈ ပေႃႈမုၼ်ၶဝ် သမ်ႉမီးပွႆးပထၼ ပွႆးသင် ပွႆးလူႇတၢၼ်း ၸိူင်ႉၼၼ်ၼႆႉ ယွၼ်ႉၼၼ်လႄႈ ၵူဝ်မၼ်းဢၼ် ၶဝ်ဢမ်ႇၶႂ်ႈယူႇၼႆလႄႈ ၶဝ်လႆႈႁဵတ်း ဢွၵ်ႇႁဵတ်းသုမ်ႉၼႆၼၼ်ႉၶႃႈၼႃႇၼေႃႈ၊ ယူႇဝႆႉၼွၵ်ႈၵျွင်းၼႆၶႃႈ၊ လႆႈႁဵတ်းသုမ်ႉဢွၼ်ႇ မိူၼ်ၸိူင်ႉႁဵတ်းသုမ်ႉပွႆးလိူၼ်သီႇ ၸိူင်ႉၼၼ်ၼေႃႈၶႃႈ ဝႃႈလႆႈယူႇဝႆႉၸိူင်ႉၼၼ်ၶႃႈ။ တႃႇတေယူႇတႄႉၵေႃႈ မၼ်းပဵၼ်လွင်ႈယၢပ်ႇၸႂ်ၶႃႈၼႃႇ၊ မၼ်းပဵၼ်ၶၢဝ်းၽူၼ်ၼႆၶႃႈၼႃႇ၊ ႁဵတ်းသုမ်ႉယူႇသေတႃႉၵေႃႈ ပေႃးၽူၼ်မႃးႁႅင်းႁႃႉ လူမ်းမႃးႁႅင်းႁႃႉၼႆ မၼ်းဢမ်ႇလူမ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵႂႃႇထူပ်းမႃးတႄႉၵေႃႈ မၼ်းပဵၼ်သဵၼ်ႈတၢင်းၶႃႈၼႃႇၼေႃႈ။ တွၼ်ႈၼင်ႇမၢင်ပွၵ်ႈၼႆႉ မၼ်းပဵၼ်ၶၢဝ်းၽူၼ်ၼႆ ၵႂႃႇႁေ လူတ်ႉႁဝ်းႁႃႉၼႆႉ မၼ်းပဵၼ်လူတ်ႉဢွၼ်ႇၼၼ်ႉၶႃႈၼႃႇ၊ မၼ်းၵႂႃႇၸၢပ်ႇ မၼ်းၵႂႃႇၶမ်ဢူင်ႁေ ဢမ်ႇမႃး မၼ်းဢွၵ်ႇလႆႈၵမ်းလဵဝ်ၼၼ်ႉလႄႈ ၵႂႃႇဢဝ်ၶေႃႈၸၼ်ႁႃႉ ၸိူင်ႉၼၼ်ၵေႃႈမီးၶႃႈၼႃႇၼေႃႈ။ ယွၼ်ႉဝႃႈပဵၼ်ၶၢဝ်းၽူၼ်လႄႈၼႆ မၢင်ပွၵ်ႈမႃးၼႆႉ လႆႈၵႂႃႇၸွမ်းသဵၼ်ႈတၢင်း လႆႈၵႂႃႇပႅတ်ႈတၢင်းလတ်းႁႃႉၼႆ ဝႃႈလႆႈလၢႆႈသဵၼ်ႈတၢင်းႁေၵႂႃႇၼႆၶႃႈ။ ယဝ်ႉၵေႃႈ လွင်ႈတၢင်းယၢပ်ႇၽိုတ်ႇ ၼမ်ႉၶဝ်ႈၼမ်ႉတၢင်းၵိၼ်ၶႃႈၼေႃႈ မၼ်းၵုမ်ႇလုမ်ႈၼၼ်ႉၶႃႈၼေႃႈ။ မိူၼ်ၼင်ႇတီႈဝၢၼ်ႈၸိင်းၼၼ်ႉၼႆႉ မိူဝ်ႈႁဝ်းၵႂႃႇလူႇပွၵ်ႈ ဢွင်ႈတၢင်းသုတ်းၼႆႉ ႁဝ်းလၢမ်းဝႆႉဝႃႈ ၵူၼ်းပီႈၼွင်ႉပၢႆႈၽေးၼႆႉ တေမီးမွၵ်ႈ 1000 ပၢႆၼႆၶႃႈၼႃႇ။ တေမီးမွၵ်ႈ 1000 ပၢႆ ၵေႃႈ ၽိူဝ်ႇႁဝ်းၵႂႃႇ ႁႂ်ႈႁဝ်းၵႂႃႇလႆႈၸရၢင်း ဢၼ်တႅတ်ႈတေႃး ႁူဝ်ၼပ်ႉၵူၼ်းၼႆႉ မီးပဵၼ် 2500 ပၢႆၼႆၶႃႈ။ ဢၼ်ၸဝ်ႈတႃႇၼၶဝ်လူႇမႃးလႄႈ တင်းၵူၼ်းပီႈၼွင်ႉပၢႆႈၽေးၼႆႉၼႆႉ မၼ်းမီးလွင်ႈၵုမ်ႇလုမ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ မၼ်းမီးလွင်ႈယၢပ်ႇၸႂ်ၸိူင်ႉၼၼ်ၶႃႈ မၢင်ပွၵ်ႈၵေႃႈ လွင်ႈၶဵင်ႇတႃႉတႄႉၵေႃႈၼႆႉ မၢင်ပွၵ်ႈမႃးၼႆႉ ၵႂႃႇၼႆႉ တေၵႂႃႇလူႇၼႆႉ ၵႂႃႇထိုင်ပွတ်းတၢင်းၵူၺ်းၼႆႉ လႆႈငိၼ်းသဵင်မၢၵ်ႇတႅၵ်ႇႁႃႉ သဵင်ၵွင်ႈတႅၵ်ႇၸိူင်ႉၼၼ်ၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈၶိုၼ်းၼၼ်ႉၶႃႈၼေႃႈ။ တွၼ်ႈတႃႇပီႈၼွင်ႉ တေလႆႈမီးၶဝ်ႈၼမ်ႉတၢင်းၵိၼ်ၸိူင်ႉၼၼ်ၶႃႈၼႃႇၼေႃႈ။ ဝူၼ်ႉတွၼ်ႈတႃႇတေၶႂ်ႈၸွႆႈၵူၼ်းၼမ်ၼမ် ၶႂ်ႈၸွႆႈၵူၼ်းဢၼ်တုၵ်ႉၶယၢပ်ႇၵိၼ်းၼႆလႄႈ လႆႈၵႂႃႇၼႂ်းသဵင်ၵွင်ႈသဵင်မၢၵ်ႇ ၸိူင်ႉၼၼ်ၵေႃႈမီးၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမႃးၵေႃႈ ယွၼ်ႉငဝ်းလၢႆးဢမ်ႇလီလႄႈသင် ယွၼ်ႉၾိင်ႈၾႃႉလႅၵ်ႈလၢႆႈ ယွၼ်ႉပဵၼ်ၶၢဝ်းၽူၼ်လႄႈသင်ၼႆႉ ယွၼ်ႉၼၼ်လႄႈ ဢမ်ႇၸၢင်ႈပွၵ်ႈမႃးႁိူၼ်းႁေ လႆႈၶိုၼ်းၼွၼ်း လႆႈၼွၼ်းၸွမ်းပီႈၼွင်ႉပၢႆႈၽေးၶဝ် တီႈၶႅမ်ႉၸိူင်ႉၼၼ်ၵေႃႈမီးၶႃႈၼႃႇၼေႃႈ။ ဢမ်ႇပွၵ်ႈၶိုၼ်းမႃးႁိူၼ်းလႆႈၼႆ လႆႈၼွၼ်းၶၢမ်ႈၶိုၼ်းပႅတ်ႈ သွင်ၶိုၼ်းၼႆ သၢမ်ၶိုၼ်းၼႆ ၸိူင်ႉၼၼ်ၵေႃႈမီးၶႃႈ။ လွင်ႈၶဵင်ႇၵႃႉၼႆႉၵေႃႈ ယဝ်ႉၵေႃႈ တေႃႈလဵဝ်ၼႆႉၼႆႉ ယွၼ်ႉငဝ်းလၢႆးဝၢၼ်ႈမိူင်းၵေႃႈဢမ်ႇလီလႄႈၼႆႉ ယွၼ်ႉသိမ်းဢႃႇၼႃႇလႄႈသင်ၼႆႉ ယဝ်ႉၵေႃႈ မၼ်းမီးၵၢင်ၶမ်ႈၼႆႉ မၼ်းမီးမႃႇသျႄႇလေႃးၶႃႈၼႃႇၼေႃႈ။ ယွၼ်ႉၼၼ် ပေႃႈမႄႈၵေႃႈမႆႈၸႂ်ၼၼ်ႉၶႃႈၼေႃႈ၊ ပေႃႈမႄႈၵေႃႈမႆႈၸႂ်တႃႇလုၵ်ႈလၢင်း ယွၼ်ႉၼၼ်လႄႈ ဢမ်ႇပေႃးၶႂ်ႈပၼ်ၵႂႃႇၼၼ်ႉၶႃႈၼေႃႈ။ ၵေႃႈဢမ်ႇပၼ်ၵႂႃႇသေတႃႉၵေႃႈ တိုဝ်ႉႁေၵႂႃႇ ယွၼ်ႉပိူဝ်ႈၵၢၼ်ၶႂ်ႈၸွႆႈထႅမ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယွၼ်ႉၼၼ်လႄႈ ၼႆႉၵေႃႈပဵၼ်လွင်ႈၶဵင်ႇတႃႉဢၼ်ၼိုင်ႈၼႆၶႃႈ။ မၼ်းတေလႆႈမီးလွင်ႈတုမ်ႉတိူဝ်ႉထႅင်ႈၶႃႈၼႃႇ။ မၼ်းတေ ထႅင်ႈၼႆႉ ပေႃးဝႃႈပဵၼ်ပၢင်တိုၵ်းမႃးမိူဝ်ႈလႂ်ၵေႃႈ ဢၼ်လႆႈပၢႆႈၼႆႉၼႆႉ ၵမ်ႈၼမ်ၼမ်ၼႆႉၶႃႈၼႃႇ ပဵၼ်ၼၢင်းယိင်း ယဝ်ႉၵေႃႈပဵၼ်ၵူၼ်းထဝ်ႈ ယဝ်ႉၵေႃႈပဵၼ်လုၵ်ႈဢွၼ်ႇၶႃႈၼႃႇ။ ပိူဝ်ႈၸိူင်ႉၼၼ် မၼ်းတေတုမ်ႉတိူဝ်ႉ ယဝ်ႉၵေႃႈၽၢႆႇပၢႆးပိင်ႇၺႃႇလုၵ်ႈဢွၼ်ႇ ယဝ်ႉၵေႃႈတႃႇ ၸၢတ်ႈပၢၼ်မိူဝ်းၼႃႈလုၵ်ႈဢွၼ်ႇ ၸိူင်ႉၼၼ်ၶႃႈၼႃႇၼေႃႈ။ ယဝ်ႉၵေႃႈၶဝ်ပဵၼ်ၵူၼ်းႁဵတ်းဢဝ်ၵၢၼ်ႁႆႈၵၢၼ်ၼႃး ႁဵတ်းႁႂ်ႈၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉ ၸိူင်ႉၼႆၶႃႈၼႃႇၼေႃႈ။ ၵႃႈၶွၼ်ႇၵႃႈထၢမ်းၵေႃႈ လူဝ်ႇလႆႈထၢမ်း ၸိူင်ႉၼၼ်ၶႃႈၼႃႇ။ ပေႃးဝႃႈၶဝ်ဢမ်ႇလႆႈႁဵတ်းၵၢၼ်ၶႃႈ လူးၶဝ်တေဢဝ်တီႈလႂ်သႂ်ႇၶွၼ်ႇၼႆ မၼ်းၵေႃႈတေလႆႈဝူၼ်ႉပႅတ်ႈလွင်ႈလွင်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းၼၼ်ႉ ပေႃးဝႃႈပီ ဢၼ်ၶဝ်ၽဵတ်းယူႇပီၼႆႉၼႆႉ တႃႇတေၶဝ်တေၵိၼ်ၵႂႃႇပီတေမႃး ပီၼႆႉၼႆႉ ၶဝ်ဢမ်ႇလႆႈႁဵတ်းၵၢၼ်ပီတေမႃးၶႃႈ လူးၶဝ်တေဢဝ်သင်ၵိၼ်ၼႆ ၵေႃႈမၼ်းၵေႃႈတေတုမ်ႉတိူဝ်ႉၵႂႃႇ တဵမ်ပၢႆးမၢၵ်ႈမီးၶႃႈၼႃႇၼေႃႈ။ ယဝ်ႉၵေႃႈတဵမ်ပၢႆး ၵူႈလွင်ႈလွင်ႈၼၼ်ႉၼေႃႈ ၶဝ်မၼ်းတေတုမ်ႉတိူဝ်ႉၶဝ်ၼၼ်ႉၶႃႈ။ တီႈၼႂ်းၸႂ်တႄႉၵေႃႈ ၸႂ်ဢမ်ႇလီၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမႃးၼႆႉ ထိုင်တီႈပေႃးႁႆႈတွင်းၶဝ်ၼၼ်ႉၶႃႈၼႃႇ ယွၼ်ႉဝႃႈၶေႃးၶူဝ်ၼၼ်ႉၶႃႈၼႃႇၼေႃႈ။ ၵူႈပီၵူႈပီၼႆႉၼႆႉ ၶဝ်ၵေႃႈလၢတ်ႈၼႄၼၼ်ႉၶႃႈၼေႃႈ ပဵၼ်ၶွင်ယၢမ်းၶဝ်လူဝ်ႇႁဵတ်းၵၢၼ်ၼႆႉ ၶဝ်ဝႃႈ မိူဝ်ႈလဵဝ်ၼႆႉၼႆႉ ၶဝ်ၶိုၼ်းၶဝ်ၵေႃႈ ၶဝ်ဢမ်ႇမီးယဝ်ႉၼႆႉ ၶဝ်တေၵႂႃႇယူႇတီႈလႂ်ၼႆႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ ၵွပ်ႈပိူဝ်ႈယၢမ်းၺႃးလႄႈ ပဵၼ်ၵွင်ႈတၢင်းသုတ်းၼႆႉၵေႃႈ ႁႆႈၼၼ်ႉၶႃႈၼႃႇၼေႃႈ ဢမ်ႇၵျေႃႇၼႆႉ ၶဝ်ဝႃႈ မၼ်းၵျေႃႇမိူၼ်တီႈႁိူၼ်းၼၼ်ႉၶႃႈၼႃႇ။ ယွၼ်ႉၶဝ်ၵေႃႈလၢတ်ႈမႃးၸိူင်ႉၼၼ်ၼႆႉ လႄႈၵေႃႈပၼ်ႁႅင်းၸႂ်ၶဝ်ၼႆႉ ထိုင် မၢင်ပွၵ်ႈမႃးၵေႃႈ ဢမ်ႇႁဵၼ်းလႆႈၼၼ်ႉၶႃႈၼေႃႈ၊ ထိုင်တီႈပေႃးလႆႈႁႆႈၸွမ်းၶဝ် ၸိူင်ႉၼၼ်ၵေႃႈမီးၶႃႈ။ မိူၼ်ၼင်ႇဝႃႈ လုၵ်ႈဢွၼ်ႇၼႆႉၵေႃႈ မၼ်းၵေႃႈမီးတင်းၼမ်ၶႃႈၼႃႇၼေႃႈ။ ယဝ်ႉၵေႃႈ ၶဝ်ၵေႃႈတိုၵ်ႉ ဢသၢၵ်ႈလဵၵ်ႉ ၶဝ်ၵေႃႈ မၢင်ၵေႃႉၵေႃႈ တေပႆႇယၢမ်ႈပၢႆႈ သေပွၵ်ႈႁေၼႆႉ၊ မၢင်ၵေႃႉၵေႃႈ ၶဝ်တေငိၼ်းသဵင်မၢၵ်ႇသဵင်ၵွင်ႈ ၸိူင်ႉၼၼ်ဝႆႉၼႆၵေႃႈ ၸႂ်ၵူဝ်ၶဝ်ၵေႃႈတေမီး၊ ယဝ်ႉၵေႃႈ ၶဝ်ၵေႃႈတေတူၵ်းၸႂ်ဝႆႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈဢွၼ်ႇလႄႈၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၽၢႆႇၸႂ်ၶဝ်ၼႆႉ မၼ်းၶိုၼ်းတိူဝ်ႉဝႆႉဢေႃႈၶႃႈၼႃႇ၊ လုၵ်ႈဢွၼ်ႇဢၼ်လႆႈပၢႆႈၽေးၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၵွပ်ႈၸွမ်းလူၺ်ႈႁဵတ်းႁႂ်ႈၸႂ်ၶဝ်သိူဝ်းၼၼ်ႉၶႃႈၼႃႇၼေႃႈ၊ ႁႂ်ႈၸႂ်ၶဝ် ႁႂ်ႈၽၢႆႇပၢႆးၸႂ်ၶဝ် တေၶိုၼ်းလီမႃးၶိုၼ်းၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ တင်းၵႂႃႇပၼ်ႁႅင်းၸႂ် ယွၼ်ႉၼၼ်လႄႈ ၵႂႃႇႁွင်ႉဝၵ်းႁႃႉ ႁွင်ႉၽီၵႂၢမ်းဝၵ်းႁေ ႁႂ်ႈၶဝ်ၵႃႈႁႃႉၼႆၶႃႈၼေႃႈ၊ ႁဵတ်းလွင်ႈတူင်ႉၼိုင်သေလွင်ႈလွင်ႈႁႃႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၽၢႆႇပၢႆးၸႂ်ၶဝ်လီမႃးၼႆၶႃႈ။ ၼွင်ႉၶဝ်ၵေႃႈႁၼ်ထိုင်ၸိူင်ႉၼၼ်ႁေလႄႈ ၸင်ႇမႃးဢွၼ်ႁဵတ်းတူၺ်းၶႃႈ။ ဢေႃႈၶႃႈ ဢၼ်တီႈၶႂ်ႈလၢတ်ႈတႄႉၶႃႈၼႃႇ လႆႈႁၼ်ၶဝ်တႄႉၼႃႇ ပီႈၼွင်ႉၵူၼ်းၼႂ်းဝၢၼ်ႈၼႆႉၼႆႉ ၵွပ်ႈပိူဝ်ႈၶဝ်ၵႆဝဵင်းၼႆႉ ဢႃႇလႃႇလႆႈသင်ၼႆႉ ၽၢႆႇပၢႆးယူႇလီၶဝ်ၼႆႉၼႆႉ ၶဝ်ယုပ်ႈယွမ်းႁႅင်းႁႅင်းၶႃႈၼႃႇ။ တႃႇတေလုမ်းလႃးပၢႆးယူႇလီၼႆႉ ၶဝ်ဢမ်ႇမီးလွင်ႈတဵမ်ထူၼ်ႈ ယဝ်ႉၵေႃႈ ၶဝ်ဢမ်ႇမီးမေႃယႃ ၸိူင်ႉၼၼ်ၶႃႈၼႃႇၼေႃႈ။ ႁူင်းယႃၵေႃႈ ၶဝ်ဢမ်ႇၶႂ်ႈၵႂႃႇ မၢင်ၵေႃႉၵေႃႈ တေပဵၼ်ယွၼ်ႉပိူဝ်ႈလူဝ်ႇႁဵတ်းၵၢၼ်ၵေႃႈပဵၼ်လႆႈ မၢင်ၵေႃႉၵေႃႈ တေဢမ်ႇမီးငိုၼ်းၶႃႈၼႃႇၼေႃႈ တေဢမ်ႇတဵမ်ထူၼ်ႈ ၸိူင်ႉၼၼ်ၶႃႈၼႃႇ။ ၽၢႆႇပၢႆးယူႇလီၼႆႉ မိူၼ်ဝႃႈ ပဵၼ်ၽူႈၸၢႆးၵေႃႉၶႃႈ တေလႆႈဝႃႈ လုင်းၵေႃႉၼၼ်ႉၶႃႈၼႃႇၼေႃႈ မၼ်းလူမ်ႉ မၼ်းလူတ်ႉၶိူင်ႈပိၼ်ႇၼႆႉ မၼ်းလူမ်ႉၼႆၶႃႈၼေႃႈ ၼႃႈၽၢၵ်ႇမၼ်းၼႆႉ ပဵၼ်တဵပ်းၵႂႃႇ ၸိူင်ႉၼၼ်ၼႆ ၶဝ်သမ်ႉၵႂႃႇယႃႁေ ၶဝ်ယႃႁင်းၵူၺ်းၶႃႈၼႃႇ ဢဝ်ထုင်းဝႆႉၵွၼ်ႇ ၸိူင်ႉၼၼ်ႁေ ယႃၸိူင်ႉၼၼ်ႁေ ထိုင်တီႈမၼ်းပေႃးလႆႈပဵၼ်တဵပ်းၵႂႃႇ ပေႃးလႆႈဢွၵ်ႇတူဝ်ဢဝ်ၼွၼ်း ၸိူင်ႉၼၼ်မႃးၶႃႈၼႃႇၼေႃႈ ၶဝ်လႄႈၵေႃႈ လႆႈၵႂႃႇယႃပၼ်ၶႃႈၼေႃႈ။ ၵဵဝ်ႇလူၺ်ႈလွင်ႈပၢႆးယူႇလီၵေႃႈ မၼ်းယုပ်ႈယွမ်းႁႅင်းတႄႉတႄႉၼႆၶႃႈၼႃႇၼေႃႈ။ မၢင်ၵေႃႉၵေႃႈၼႆ ၶဝ်ပႃးလုၵ်ႈဢွၼ်ႇမႃး ႁႂ်ႈပဵၼ်လုၵ်ႈဢွၼ်ႇ ႁႂ်ႈပဵၼ်ၵေႃႉလဵၵ်ႉႁႅင်းၵူၼ်းၸၢႆးၼႆ ၶဝ်မႃးယူႇတီႈၵျွင်းၼႆၵေႃႈ ၶဝ်ႁဵတ်းသၢင်ႈပႅတ်ႈၼၼ်ႉၶႃႈၼႃႇၼေႃႈ။ တႃႇလုၵ်ႈဢွၼ်ႇတေလႃႉၽေးၼႆၵေႃႈ ႁဵတ်းၼႆ ပေႃးဢသႂ်ႇယူႇတီႈၵျွင်းမုၼ်ၸဝ်ႈၼႆ မၼ်းၵေႃႈတေဢမ်ႇလႆႈပၢႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈပေႃႈမႄႈၵူၺ်းလူဝ်ႇပၢႆႈၸိူင်ႉၼၼ် မၼ်းၵေႃႈငၢႆႈ။ မၢင်ၵေႃႉၶဝ်မီးပီႈၼွင်ႉၼမ် မီးလုၵ်ႈဢွၼ်ႇၼမ် ၸိူင်ႉၼၼ်ၼႆလႄႈ ၶဝ်လုၵ်ႈဢွၼ်ႇၶဝ်ႁဵတ်းသၢင်ႈဝႆႉ ၸိူင်ႉၼၼ်ၵေႃႈလႆႈႁၼ်ၶႃႈ။ လွင်ႈၶႆႈၸႂ်ၼၼ်ႉၼႆၵေႃႈ ပေႃးပဵၼ်လႆႈတႄႉၼႆၶႃႈၼေႃႈ။ ၼင်ႇဝႃႈ ယွၼ်ႉပၢင်တိုၵ်းလႄႈ ပေႃႈမႄႈပီႈၼွင်ႉၼႆၵေႃႈ လႆႈယၢပ်ႇၽိုတ်ႇၼၼ်ႉၶႃႈၼႃႇၼေႃႈ၊ လႆႈယၢၼ်ၵႆႁိူၼ်းယေး မၢင်ၵေႃႉၵေႃႈ မီးႁိူၼ်းယေးၵေႃႈ ၺႃးၾႆးၽဝ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပဵၼ်ၶၢဝ်းႁဵတ်းၵၢၼ် တေႃႈလဵဝ်ၼႆႉ လူဝ်ႇၽုၵ်ႇလူဝ်ႇသွမ်ႈယဝ်ႉၼႆၵေႃႈ ဢမ်ႇၸၢင်ႈႁဵတ်းၼၼ်ႉၶႃႈၼႃႇ၊ လႆႈႁၢမ်းၵၢၼ်ႁၢမ်းငၢၼ်းၼႆ ပေႃးပဵၼ်လႆႈ တွၼ်ႈၼၼ်ႉ ၵေႃႈယူႇတီႈၼွင်ႉႁေ ၶႂ်ႈပၼ်တၢင်းႁၼ်ထိုင်ဝႃႈၼႆ ၶႂ်ႈၵိုတ်းယိုတ်းပၢင်တိုၵ်းၼၼ်ႉၶႃႈၼႃႇၼေႃႈ။ ပၢင်တိုၵ်းဢၼ်ဝႃႈၼၼ်ႉ မၼ်းႁဵတ်းႁႂ်ႈလုၵ်ႈဢွၼ်ႇ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉၵေႃႈ ၶဝ်လူဝ်ႇလႆႈမီး ၶဝ်လူဝ်ႇလႆႈၶိုၼ်ႈႁဵၼ်းၼၼ်ႉၶႃႈၼႃႇ၊ လူဝ်ႇလႆႈသွၼ်ႁဵၼ်းၼႆ တေႃႈလဵဝ်ၵေႃႈ ၶိုၼ်းလႆႈသွၼ်မႃး လႄႈၵေႃႈ လႆႈပၢႆႈၸိူင်ႉၼၼ်ယူႇၼႆၶႃႈ။ ဢဝ်ယၢင်ႇၼၼ်လႄႈ ၶႂ်ႈၵိုတ်းပၼ်ပၢင်တိုၵ်းၼႆၶႃႈ။ တႃႇၵမ်းသုတ်းတႄႉ ၶႂ်ႈလၢတ်ႈၶႃႈၼေႃႈ၊ ယွၼ်ႉပဵၼ်ပၢင်တိုၵ်းလႄႈၶႃႈၼေႃႈ မႄႈလုၵ်ႈဢွၼ်ႇလႄႈသင် လုၵ်ႈဢွၼ်ႇလႄႈသင် ယဝ်ႉၵေႃႈ ၵူၼ်းထဝ်ႈၶဝ်ၶႃႈၼေႃႈ လႆႈယၢပ်ႇၽိုတ်ႇ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၵေႃႈ လႆႈယၢပ်ႇၽိုတ်ႇႁဵမ်ၵႃးၶႃႈၼေႃႈ၊ လႆႈယၢၼ်ႁိူၼ်းယေး ယဝ်ႉၵေႃႈ လႆႈႁၢမ်းၵၢၼ်ႁၢမ်းငၢၼ်းၶႃႈၼေႃႈ။ ယူႇတီႈၶႃႈၼႃႇ ၶွင်ႁဝ်းသေ ၶႂ်ႈလၢတ်ႈဝႃႈ ၶႂ်ႈႁႂ်ႈၵိုတ်းယိုတ်းပၢင်တိုၵ်းသေ ၶႂ်ႈႁႂ်ႈဢွမ်ႇလွမ်ႈၽွမ်ႉၵၼ် ႁႂ်ႈမႃးငူပ်ႉငီႉၵၼ်ၶိုၼ်းၼႆၶႃႈ။ ဢေႃႈၶႃႈ လႄႈၵေႃႈ ယွၼ်းသူးႁႂ်ႈပီႈၼွင်ႉၼႆႉ ဢွၵ်ႇပူၼ်ႉမူၼ်ႉလွတ်ႈ တီႈၽေးပၢင်တိုၵ်းၼႆႉ ဝႆးဝႆးသေၵမ်းၼႆၶႃႈ။